မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 9 လိူၼ်ထူၼ်ႈ 7 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၼႆႉ ႁဝ်းတေဢဝ်တင်းၶၢဝ်ႇငၢဝ်း လွင်ႈသိုၵ်းဝႃႉ တီႉယွပ်းလႆႈၸုမ်းၶႄႇၵျႃးၽႅၼ်ႉ မွၵ်ႈ 200 ၵေႃႉသေလႄႈ သူင်ႇပၼ်ၶိုၼ်းမိူင်းၶႄႇထႅင်ႈၼႆႉၶႃႈ။ တၢင်းၽၢႆႇသိုၵ်းဝႃႉ UWSA ပိုၼ်ၽၢဝ်ႇဝႃႈ လႆႈတီႉယွပ်းဢဝ်ၸုမ်းၶႄႇၵျႃးၽႅၼ်ႉ 192 ၵေႃႉ ဢၼ်လၵ်ႉၶဝ်ႈၼွၼ်းၼႂ်းလိၼ်ဝႃႉၼၼ်ႉ သူင်ႇပၼ်ၵႂႃႇတီႈၵဵတ်ႉလၢၼ်ႇလႅၼ်လိၼ်ၸပ်း မိူင်းဢႃၼႆႉၶႃႈ။ ၵေႃႇမတီႇၽၢႆႇတႅပ်းတတ်းတြႃးသိုၵ်းဝႃႉ လၢတ်ႈဝႃႈ ၸုမ်းၶႄႇၵျႃးၽႅၼ်ႉ ၸိူဝ်းထုၵ်ႇတီႉယွပ်းလႆႈၼႆႉၼႆႉၼေႃႈ ဝၢႆးသေထုၵ်ႇၽဵဝ်ႈမူၺ်ႉတၢင်ႇဝၢၼ်ႈမိူင်းၼွၵ်ႈယဝ်ႉ လၵ်ႉပၢႆႈၶဝ်ႈမႃး သွၼ်ႈဢၢၼ်းမႃးၵေႃႇတင်ႈၸုမ်းၵျႃးၽႅၼ်ႉ ၸုမ်းလႅၼ်ႈၵိၼ်ငိုၼ်းတၢင်းဢွၼ်ႊလၢႆႊ ၼႂ်းၼႃႈလိၼ်သိုၵ်းဝႃႉၶဝ်ၼႆႉၶႃႈ။ ၼႂ်းၶႄႇၵျႃးၽႅၼ်ႉ တႃႇ 192 ၵေႃႉၼႆႉတႄႉၵေႃႈ တႃႇ 132 ၵေႃႉ ပဵၼ်ၸုမ်းၽၢႆႇၽဵဝ်ႈမူၺ်ႉ ၶိုၵ်ႉတွၼ်းတပ်ႉသိုၵ်းဝႃႉ တီႉယွပ်းလႆႈသေလႄႈ ထႅင်ႈတႃႇ 60 ၵေႃႉ ပဵၼ်သိုၵ်းဝႃႉလႄႈ ပလိၵ်ႈၶႄႇ ႁူမ်ႈၵၼ်သေ တီႉယွပ်းလႆႈၼႆ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉၼင်ႇၼႆ။ လွင်ႈဢၼ်တီႉယွပ်း ၼင်ႇယၢမ်းလဵဝ်ၼႆႉတႄႉၵေႃႈ ပဵၼ်ၶၵ်ႉၵၢၼ်တွၼ်ႈၽဵဝ်ႈမူၺ်ႉ ၵႂၢတ်ႇလၢင်ႉၶိုၵ်ႉတွၼ်း ဢၼ်တပ်ႉသိုၵ်းဝႃႉ ၽူႈၼမ်းၼႄတူဝ် ယူႇၼႂ်းပိုၼ်ႉတီႈၶဝ်ၵုမ်းၵမ်သေလႄႈ ပဵၼ်ၵၢၼ်ၵႂၢတ်ႇလၢင်ႉၸုမ်းၶႄႇၵျႃးၽႅၼ်ႉ ၵၢၼ်ပူၼ်ႉပႅၼ်လႅၼ်ႈၵိၼ်ငိုၼ်းတၢင်းဢွၼ်ႊလၢႆႊ ႁၢဝ်ႈႁႅင်းၼႆႉၶႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးထႅင်ႈဝႃႈ ၶႄႇၵျႃးၽႅၼ်ႉၼႆႉ လၵ်ႉၶဝ်ႈၼႂ်းၼႃႈလိၼ်ဝႃႉ လူၺ်ႈသဵၼ်ႈတၢင်းထိူၼ်ႇ မႃးၶၢတ်ႈဢဝ်ႁိူၼ်း ၶၢတ်ႈႁူင်းၸၢၵ်ႈၵဝ်ႇၸိူဝ်းၼႆႉ ၵေႃႇတင်ႈပဵၼ်ဢွင်ႈတီႈယူႇၸုမ်းၶႄႇၵျႃးၽႅၼ်ႉၶဝ်လႄႈ လႄႇႁႃႁူၺ်းသူၼ်းပိူၼ်ႈ ႁႂ်ႈမႃးလူင်းတိုၼ်းလၢင်းၵၢၼ်ဢွၼ်ႊလၢႆႊပွမ် သူင်ႇငဝ်းႁၢင်ႈတူင်ႉ ဢၼ်ၵဵဝ်ႇတင်းၵႃႇမ ဢၼ်လႆႈတၢင်းဢၢႆသေလႄႈ ထႆၵိၼ်ငိုၼ်းလႄႈ ၵၢၼ်ၽိတ်းမၢႆမီႈ လၢႆလၢႆပိူင်ယူႇၼႆၶႃႈ။ လိူဝ်သေၼၼ်ႉၵေႃႈ တီႉယွပ်းလႆႈၶိူင်ႈၶူဝ်းၸိူဝ်းၵဵဝ်ႇၶွင်ႈ လၢႆသႅၼ်း ၵၢတ်ႉယေးငိုၼ်း လၵ်းထၢၼ်လႄႈ ၽိုၼ်လိၵ်ႈ ၵဵဝ်ႇတင်းၵၢၼ်လွၵ်ႇလႅၼ်ၵိၼ်ငိုၼ်း ဢိၵ်ႇပႃးတင်းႁူင်းသဝ်းၸိူဝ်းတိုၵ်ႉၵေႃႇသၢင်ႈဝႆႉ ၼႂ်းပိုၼ်ႉတီႈ ပိုၼ်ၽၢဝ်ႇပႃးဝႆႉၼင်ႇၼႆ။ မိူဝ်းၼႃႈမႃးၵေႃႈ တပ်ႉသိုၵ်းဝႃႉ တေသိုပ်ႇႁူမ်ႈမိုဝ်းၵၼ်တင်းၽၢႆႇမိူင်းၶႄႇသေလႄႈ တေသိုပ်ႇၽဵဝ်ႈမူၺ်ႉၸုမ်းၶႄႇၵျႃးၽႅၼ်ႉၵႂႃႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းဝႃႉၶဝ် လွင်ႈတူင်ႉၼိုင်တၢင်းၽၢႆႇသိုၵ်းဝႃႉၶဝ်ၼႆၶႃႈ တီႉယွပ်းၸွမ်းၸႂ်မိူင်းၶႄႇၼၼ်ႉၵေႃႈ ဝႃႈလႆႈၼႆၼေႃႈ။ လိူဝ်သေၼၼ်ႉဢမ်ႇၵႃးၼႆၶႃႈ ဢၼ်တီႈမႃးတီႉယွပ်းၼႆႉၵေႃႈ ယင်းပၢႆႈပႃးၶႄႇထႅင်ႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇယွပ်းဢမ်ႇလႆႈၼႆၶႃႈ။ ပေႃးဝႃႈဢမ်ႇယွပ်းပၼ်ၶႄႇၵေႃႈ ၶႄႇၸၢင်ႈတေမႃးသုၵ်ႉယုင်ႈဢူၼ်ႇၵဝ်း ၼႂ်းၼႃႈလိၼ်သိုၵ်းဝႃႉၶဝ်ၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၸဝ်ႈသၢင်ႇဢွၼ်ႇ ၸူမ်ၼမ်ႉလူႉလွၼ်ႇတီႈတၢင်ႉယၢၼ်းၼႆၶႃႈ။ တီႈၸႄႈဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉ ၸဝ်ႈသၢင်ႇဢွၼ်ႇပႃးၼိုင်ႈၼႆၼေႃႈ လူင်းသပၢႆႇၼမ်ႉဢၢပ်ႇၼမ်ႉသေလႄႈ ၸူမ်ၼမ်ႉတၢႆၼႆ ၽူႈမီးပုၼ်ႈၽွၼ်း ဝဵင်းတၢင်ႉယၢၼ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၼႂ်းဝၼ်းထီႉ 6 လိူၼ်ထူၼ်ႈ 7 2026 ၶၢဝ်းယၢမ်းၵၢင်ဝၼ်း မွၵ်ႈ 3 မူင်းၼၼ်ႉၼႆၶႃႈ ၸဝ်ႈသၢင်ႇဢွၼ်ႇပႃးၼိုင်ႈ လူင်းဢၢပ်ႇၼမ်ႉတီႈၼွင်ပီႇတေႃႇသႃႇ ဢၼ်မီးတီႈၼႂ်းၵႄႈပွၵ်ႉ 2 ဝဵင်းတၢင်ႉယၢၼ်းသေလႄႈ လႆႈၸူမ်ၼမ်ႉလူႉလွၼ်ႇၵႂႃႇၼႆၶႃႈ။ ၽၢႆႇၶႄႇၾႆးၶဝ် လႆႈလၢတ်ႈဝႃႈ ၸဝ်ႈသၢင်ႇၶဝ်ၵႂႃႇတီႈၼမ်ႉၼၼ်ႉ တႃႇႁႃပႃၶႃႈဝႃႈ။ တႃႇသေပႃတႄႉၵေႃႈ ၼမ်ႉၼွင်းၼႆသေလႄႈ ဢမ်ႇႁတ်းဢၢပ်ႇၶႃႈ။ ပႃၼၼ်ႉတႄႉၵေႃႈ ၵျွၵ်းတူၵ်းမၢင်ႁႄလႄႈ ၸူမ်ၼမ်ႉႁႄယဝ်ႉၶႃႈ။ ၸွမ်းၸၼ်ၵေႃႈဢမ်ႇလႆႈၶႃႈ။ ၶဝ်လၢတ်ႈဝႃႈ တီႈၸုမ်းႁဝ်း ပေႃးမီး 5 မူင်းၶိုင်ႈယဝ်ႉ ၵႂႃႇႁႃၵေႃႈဢမ်ႇႁၼ်၊ ၵၢင်ၼႂ်မႃးၶိုၼ်း ၵႂႃႇႁႃၵေႃႈဢမ်ႇႁၼ်။ ၶၢဝ်းယၢမ်းႁူဝ်ၶမ်ႈ ၸင်ႇထူပ်းႁၼ်တူဝ်တၢႆမၼ်းၸဝ်ႈၶႃႈ လၢတ်ႈၼႄၼင်ႇၼႆ။ ၸဝ်ႈသၢင်ႇဢၼ်ၸူမ်ၼမ်ႉတၢႆၵႂႃႇၼႆႉ တေမီးဢႃႇယု 11 ၶူပ်ႇၼႆၼေႃႈ၊ ယူႇဝတ်ႉဝူၺ်ႇလူႇဝုၼ်ႇ ဝဵင်းတၢင်ႉယၢၼ်းၼႆၶႃႈ။ ၶၢပ်ႈတူဝ်တၢႆၸဝ်ႈသၢင်ႇဢွၼ်ႇၼႆႉတႄႉၵေႃႈ ယူႇတီႈၸုမ်းၽၢႆႇၶႄႇၾႆးဝဵင်းတၢင်ႉယၢၼ်း လႄႈ ၸုမ်းၵူၼ်းၼုမ်ႇတၢင်ႉယၢၼ်းၶဝ် လႆႈႁူမ်ႈၵၼ်ဢဝ်သူင်ႇတီႈႁူင်းယႃၵူၼ်းမိူင်းဝဵင်းတၢင်ႉယၢၼ်းဝႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းမွင်ၸႂ် တီႈတၢင်ႉယၢၼ်းၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၸုမ်းသိုၵ်းပျီႇတူႉၸိတ်ႉပဢူဝ်း ႁႅမ်ၵိၼ်ၵႂၢႆးၵူၼ်းမိူင်းမွၵ်ႇမႆႇသေလႄႈ လွၵ်ႇငိူတ်ႈၸဝ်ႈၵႂၢႆးၶဝ်ဝႃႈ တေၶႃႈတၢႆလႄႈ လႆႈပၢႆႈမႅပ်ႇတူဝ်ဝႆႉၼွၵ်ႈဝၢၼ်ႈၼႆၶႃႈ။ တီႈဝၢၼ်ႈတူင်ႇပူင်း ဢိူင်ႇၵၼ်ႇတူလူင် ၸႄႈဝဵင်းမွၵ်ႇမႆႇ မိူင်းတႆးပွတ်းၸၢၼ်းၼၼ်ႉၼႆၼေႃႈ ဢၼ်ပဵၼ်ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶီႈၶႃႈသိုၵ်းမၢၼ်ႈ ႁႅမ်ၵိၼ် ၶၢႆၵိၼ်ၵႂၢႆးၵူၼ်းမိူင်း 15 တူဝ် လႆႈႁူႉၸွမ်းၼင်ႇၼႆၼႆၶႃႈ။ ၵႂၢႆးၵူၼ်းဝၢၼ်ႈ ဢၼ်ထုၵ်ႇၸုမ်းသိုၵ်းပျီႇတူႉၸိတ်ႉပဢူဝ်းၶဝ် ၶၢႆၵိၼ်ၵႂႃႇၼၼ်ႉ ပဵၼ်ၵႂၢႆးပူႇၵႄႇ ဝၢၼ်ႈတူင်ႇပူင်းသေလႄႈ ၼႂ်းႁၢင်လိူၼ်ထူၼ်ႈ 6 ၼၼ်ႉ ၵေႃႉပဵၼ်ပူႇၵႄႇ ၶိုၼ်းၵႂႃႇဢဝ်ၵႂၢႆးမၼ်းၶိုၼ်း တီႈၵူၼ်းသိုဝ်ႉၼၼ်ႉလႄႈ ၸုမ်းသိုၵ်းပျီႇတူႉၸိတ်ႉသမ်ႉ လွၵ်ႇငိူတ်ႈဝႃႈ တေၶႃႈႁႅမ်တၢႆပူႇၵၢင်ႉၼႆသေလႄႈ လႄႇသွၵ်ႈႁႃ တႃႇတီႉယွပ်းယူႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ယၢမ်းလဵဝ်ၼႆႉ ပူႇၵၢင်ႉဝၢၼ်ႈတူင်ႇပူင်း ဢၼ်ၸိုဝ်ႈႁွင်ႉဝႃႈ ၶုၼ်ၽူႇငိၼ်းၼႆၼၼ်ႉ လႆႈပၢႆႈသွၼ်ႈမႅပ်ႇတူဝ်ဝႆႉယူႇၼႆၶႃႈ။ သၢႆၶၢဝ်ႇလၢတ်ႈၵႂႃႇတၢင်းသိုဝ်ႇၶၢဝ်ႇမႄႈၶွင်ဝႃႈ ၵႂၢႆးပူႇၵၢင်ႉ ပႃးၸဵတ်းတူဝ်ၼႆၶႃႈ။ တႃႇႁႃႈတူဝ်တႄႉၵေႃႈ ၶဝ်ႁႅမ်ၵိၼ်ၶႃႈဝႃႈ၊ တႃႇတူဝ်ၼိုင်ႈတႄႉၵေႃႈ ၶၢႆပၼ်ၵူၼ်းဝၢၼ်ႈ ငူဝ်ႇလဵင်ႇၼႆၶႃႈ။ ပူႇၵၢင်ႉသမ်ႉ ငိၼ်းၶၢဝ်ႇမၼ်းလႄႈ ၵႂႃႇဢဝ်ၵႂၢႆးမၼ်းမႃးၶိုၼ်း။ ၵမ်းၼၼ်ႉ ပျီႇတူႉၸိတ်ႉၶဝ် ၸႂ်လမ်သေလႄႈ လွၵ်ႇငိူတ်ႈဝႃႈ တေၶႃႈႁႅမ်တၢႆၼၼ်ႉၶႃႈၼႃ။ မႃးႁႃသိုဝ်ႉထိုင်ႁိူၼ်းပူႇၵၢင်ႉၶဝ်သွင်ပွၵ်ႈ ဝႃႈၼႆၶႃႈ။ ယၢမ်းလဵဝ်ၼႆႉ ပူႇၵၢင်ႉလႆႈပၢႆႈမႅပ်ႇၼွၵ်ႈဝၢၼ်ႈဝႆႉယူႇၼႆၶႃႈ။ ၵႂၢႆးၵူၼ်းမိူင်း 15 တူဝ် ဢၼ်ပျီႇတူႉၸိတ်ႉပဢူဝ်းၶဝ်ႁႅမ်ၵိၼ်ၼႆႉ ပဵၼ်ၵႂၢႆးၵူၼ်းဝၢၼ်ႈလွၼ်ႉလွၼ်ႉၼႃႇၼေႃႈ။ ဢၼ်လွၵ်ႇငိုတ်ႈဝႃႈ တေၶႃႈႁႅမ်ပႃးပူႇၵၢင်ႉတၢႆ ဢၼ်ဝႃႈၼၼ်ႉသမ်ႉ ပဵၼ်ၵႅမ်ၸွမ်ႁၢၼ် ၶုၼ်ဢေး လႄႈ ၵႅမ်ၸွမ်ႁၢၼ် ၶုၼ်ပေႃႇ ဢၼ်မီးဢဵၼ်ႁႅင်းလုၵ်ႈၼွင်ႉ 14 ၵေႃႉ ပဵၼ်လုၵ်ႈၼွင်ႉၸဝ်ႈသႅင်ၽႃႉ ၽူႈၵွၼ်းၸႄႈတွၼ်ႈႁူဝ်ၼမ်ႉၼႆၶႃႈ။ သိုပ်ႇလၢတ်ႈဝႃႈ ၶဝ်မႃးႁႃထိုင်တီႈႁိူၼ်းသွင်ပွၵ်ႈၶႃႈ။ ၼႂ်းႁၢင်လိူၼ်ပူၼ်ႉမႃးၼၼ်ႉ ၼႂ်းဝၼ်းထီႉ 3 လိူၼ်ၼႆႉ ၶဝ်ဢၢၼ်းမႃးၺွပ်းပူႇၵၢင်ႉ ၵူၺ်းၵႃႈ ပူႇၵၢင်ႉသမ်ႉပၢႆႈလႄႈ မႃးပေႃႉပုင်ႇႁိူၼ်းပူႇၵၢင်ႉၶဝ်ၵႂႃႇၵူၺ်း လွၵ်ႇဝႃႈ ပေႃးထူပ်းႁၼ်တေဢဝ်တၢႆၼႆၶႃႈ။ ႁၼ်ၶဝ်မႃးပၼ်ငိုၼ်းၵူၼ်းထဝ်ႈဢမ်ႇၶႅင်ႁႅင်း တီႈၼႂ်းဝၢၼ်ႈသွင်ၵေႃႉ ၼိုင်ႈၵေႃႉလႂ် 50,000 ပေႃးဢဝ်ပုင်ႇၶဝ်ႁေလႄႈ ၵႂႃႇၶိုၼ်း ၶဝ်လၢတ်ႈၼႄၼင်ႇၼႆ။ ၵူၼ်းဝၢၼ်ႈတူင်ႇပူင်းၼႆႉ မီးၽိင်ႈႁွႆးမၢတ်ႇၸဵမ်လႂ် ၵႆႉလႄႇဢဝ်ဝူဝ်းၵႂၢႆးၸဝ်ႈၵဝ်ႇ ၵႂႃႇပွႆႇၵိၼ်ယိူဝ်ႈ ၼႂ်းထိူၼ်ႇတၢင်းတူၵ်းဝၢၼ်ႈသေလႄႈ ပေႃးထိုင်ၶိင်ႇၶၢဝ်းၽူၼ် ၶၢဝ်းၽုၵ်ႇသွင်ႈ ၸင်ႇၵႂႃႇႁွင်ႉမႃးႁိူၼ်းၶိုၼ်း။ ၼႂ်းထိူၼ်ႇၼၼ်ႉ ပီၼႆႉ သိုၵ်းပျီႇတူႉၸိတ်ႉပဢူဝ်းၶဝ် မႃးပၵ်းယူႇသေလႄႈ လႄႇလၵ်ႉတႅပ်းမႆႉၶၢႆ ဢမ်ႇယွၼ်ႉၶႂၢင်ႉ ယူႇသဝ်းၵူၺ်းဢမ်ႇၵႃး ႁႅမ်ၶၢႆၵိၼ်ပႃးဝူဝ်းၵႂၢႆးၵူၼ်းဝၢၼ်ႈထႅင်ႈၼႆၶႃႈ။ ပူၼ်ႉမႃးၼႂ်းလိူၼ်ထူၼ်ႈ 3 ၼၼ်ႉၵေႃႈ ပျီႇတူႉၸိတ်ႉၶဝ် တီႉၺွပ်းၶႃႈႁႅမ်တၢႆၵူၼ်းဝၢၼ်ႈတူင်ႇပူင်းသွင်ၵေႃႉ ဢၼ်ၵႂႃႇႁႃၵႂၢႆးတီႈၼႂ်းထိူၼ်ႇၼၼ်ႉ မိူၼ်ၵၼ်သေလႄႈ ထႅင်ႈၵေႃႉၼိုင်ႈတႄႉၵေႃႈ လႆႈဢဝ်ငိုၼ်းၵႂႃႇထုတ်ႇဢဝ် တႃႇ 28 သႅၼ် ၸင်ႇပွႆႇပၼ်ၶိုၼ်းၼႆၶႃႈ။ သိုၵ်းပျီႇတူႉၸိတ်ႉပဢူဝ်း လုၵ်ႈၼွင်ႉသိုၵ်းမၢၼ်ႈၼႆႉ တိုၵ်းယိုဝ်းၵၼ်တင်းၸုမ်းလုၵ်ႉၽိုၼ်ႉသိုၵ်းမၢၼ်ႈသေ ဢထမ်ႇမၵဵပ်းၶွၼ်ႇတီႈၵူၼ်းမိူင်းၵူၺ်းဢမ်ႇၵႃး လၵ်ႉဢဝ်ၶွင်လၢႆၵူၼ်းဝၢၼ်ႈလႄႈ ၶႃႈႁႅမ်တၢႆၵူၼ်းဝၢၼ်ႈယူႇၶိူဝ်းၶိူဝ်းယႂ်ႇယႂ်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်လၢႆးသၢင်ႈ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ်ၼႆၶႃႈၼေႃႈ ၶွမ်ႈႁႅမ်ၵိၼ်ၵႂၢႆးၵူၼ်းမိူင်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၶႄႇပႅၵ်ႇၼႃႈၵႂႃႇမႃး ၶဝ်ႈဢွၵ်ႇၼမ် တီႈဝဵင်းမိူင်းၼၢႆး ၵူၼ်းမိူင်းလၢမ်းၶၢတ်ႈဝႃႈ ပဵၼ်ၸုမ်းၶႄႇၵျႃးၽႅၼ်ႉၼႆၶႃႈ။ ၼႂ်းႁူဝ်လိူၼ်ၵျူႇလၢႆႇၼႆႉၼႆၶႃႈၼေႃႈ ဢၼ်ပဵၼ်ထဝ်ႈဝၢၼ်ႈထဝ်ႈၼႃးၵူၼ်းမိူင်းၼၢႆး ၽၢင်ႉႁၼ်မႅၼ်ႈၶႄႇပႅၵ်ႇၼႃႈပႅၵ်ႇတႃ ၵႂႃႇမႃးၶဝ်ႈဢွၵ်ႇ တူင်ႉၼိုင်ၼမ် ၸိူဝ်းၶဝ်လႅၼ်ႈမႃးသိုဝ်ႉၶူဝ်းၶွင်ၵေႃႇသၢင်ႈ ႁူင်းႁိူၼ်းတီႈယူႇလႄႈ ၶူဝ်းၶွင်ၵိၼ်ယမ်ႉသေ ဢဝ်ဢွၵ်ႇဝဵင်းၵႂႃႇ ၵႂႃႇတၢင်းလႂ်လႄႈၵေႃႈ ၽႂ်ၵေႃႈဢမ်ႇႁူႉၸွမ်းတႅတ်ႈတေႃးၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ႁၼ်ၵူၼ်းပႅၵ်ႇၼႃႈ ၶဝ်ႈဢွၵ်ႇဝဵင်း မႃးၸၢႆႇၵၢတ်ႇၼမ်ၵႄႈၶႃႈ။ ပဵၼ်ၶႄႇလွၼ်ႉလွၼ်ႉၶႃႈ သိုဝ်ႉၶူဝ်းၸႂ်ႉသွႆ သိုဝ်ႉၽၵ်းယိူဝ်ႈတၢင်းၶဵဝ် ၼိူဝ်ႉၼိူဝ်ႉပႃပႃ ၸိူဝ်းၼႆႉ ဢႅဝ်ႇႁႃသိုဝ်ႉပႃး ၶိူင်ႈႁဵတ်းၵၢၼ်ၵေႃႇသၢင်ႈၸိူဝ်းၼႆႉ သိုဝ်ႉပေႃးတဵမ်ၵႃႈၶႃႈ ဢမ်ႇသဵတ်ႈၵႃႈမၼ်းၶႃႈ။ ႁၼ်ၶဝ်မႃးသိုဝ်ႉၽၵ်းၼမ်ၸိူင်ႉၼႆၼႆႉ ၸဵမ်မိူဝ်ႈပူၼ်ႉမႃး 2 လိူၼ်ၼၼ်ႉယဝ်ႉၶႃႈ ဝႃႈၼႆ။ ၶႄႇၸိူဝ်းၼႆႉ ဢဝ်ၶူဝ်းၶွင်ဢၼ်ၶဝ်သိုဝ်ႉၸိူဝ်းၼၼ်ႉသေ တၢင်ႇလူတ်ႉၵႃးဢွၵ်ႇဝဵင်းၵႂႃႇတၢင်းဢွၵ်ႇ မိူဝ်းလၢင်းၶိူဝ်း ၵူၺ်းၵႃႈဢမ်ႇမိူဝ်းထိုင်လၢင်းၶိူဝ်း ၵမ်ႈၽွင်ႈႁၼ်ၸိူဝ်းၶဝ် ပေႃးဝႃႈဢွၵ်ႇမိူင်းၼၢႆးယဝ်ႉ ငွၵ်းၶဝ်ႈၵႂႃႇတၢင်းၽၢႆႇသၢႆႉမိုဝ်း တၢင်းပိုၼ်ႉတီႈၸုမ်းပျီႇတူႉၸိတ်ႉ S3 တူဝ် ယူႇသဝ်းတူင်ႉၼိုင်ဝႆႉၼႆၶႃႈ။ ႁၼ်ၶဝ်တေႃႉၶူဝ်းတေႃႉလဵင်းၶဝ်ၵႂႃႇတၢင်းပျီႇတူႉၸိတ်ႉ S3 တူဝ်ၶဝ်ယူႇၼၼ်ႉၼႆၶႃႈ။ ဢွင်ႈတီႈဢၼ်ၶဝ်ၵႂႃႇႁဵတ်းတီႈယူႇမႂ်ႇၼၼ်ႉ လႅပ်ႈတေပဵၼ်ၼႂ်းထိူၼ်ႇၼႂ်းၵႄႈလွႆၸိူဝ်းၼၼ်ႉဢေႃႈၶႃႈၼႆ။ ႁဝ်းၶႃႈၵေႃႈ ဢမ်ႇႁၼ်ၵႂႃႇၸွမ်းတူၺ်းတႄႉတႄႉၶႃႈ။ ႁၼ်တႄႉၵေႃႈ ႁၼ်ၶဝ်တၢင်ႇၶူဝ်းၶွင်ၵႂႃႇတၢင်းဝၢၼ်ႈမႂ်ႇသၢႆးၽေၼၼ်ႉယဝ်ႉၶႃႈ။ ၸိူဝ်းၼၼ်ႉသမ်ႉ ၵမ်ႈၼမ်တႄႉၵေႃႈ ႁူႉဝႃႈပဵၼ်ၼၼ်ႉၼႃႇ တီႈၸုမ်းပျီႇတူႉၸိတ်ႉၼႆၶႃႈ။ ပိုၼ်ႉတီႈၸိူဝ်းၼၼ်ႉ ႁဝ်းၶႃႈငိၼ်းပီႈၼွင်ႉဢႃႇသီႇႁဝ်းၵေႃႈ ယၢမ်ႈပိုၼ်ၽၢဝ်ႇဝႃႈ ပဵၼ်ပိုၼ်ႉတီႈၶဝ်ၵုမ်းၵမ်ယူႇၼႆၶႃႈၼေႃႈ။ ၵူၺ်းၵႃႈ ၸုမ်းၶႄႇၸိူဝ်းၼၼ်ႉ ၵႂႃႇတင်ႈႁူင်းၵေႃႇၵၢႆၶဝ်တီႈလႂ်တႄႉတႄႉၼႆ ၽႂ်ၵေႃႈဢမ်ႇပႆႇႁူႉၸွမ်း။ ၵူၼ်းမိူင်းၼႂ်းပိုၼ်ႉတီႈ ၶႂ်ႈတပ်ႉသိုၵ်းတႆးၼႂ်းပိုၼ်ႉတီႈ ၵူတ်ႇထတ်းၽဵဝ်ႈမူၺ်ႉပၼ်ယူႇ ဝႃႈၼႆၶႃႈၼေႃႈ။ ၼၢင်းယိင်းၵူၼ်းၼုမ်ႇ ၵူၼ်းမိူင်းၼၢႆးၵေႃႉၼိုင်ႈၵေႃႈ လၢတ်ႈဝႃႈ ပေႃးဝႃႈမီးၸုမ်းၶႄႇၵျႃးၽႅၼ်ႉၼႂ်းပိုၼ်ႉတီႈၼႆႉ ၽွၼ်းၸႃႉမၼ်းၼမ်လိူဝ်သေၽွၼ်းလီၼႆၶႃႈ။ ၽွၼ်းၸႃႉၼႆႉတႄႉၵေႃႈ ယွၼ်ႉပိူဝ်ႈၶဝ်မႃးႁိမ်ၵၼ်သိုဝ်ႉၶူဝ်းၵိၼ် ၶူဝ်းၸႂ်ႉလႄႈ ၵႃႈၶၼ်ၶူဝ်းၶွင် တေၶိုၼ်ႈယိုၵ်ႉယိုၵ်ႉၼႃႇၼေႃႈ။ ၵူၼ်းၼုမ်ႇၵူၼ်းထဝ်ႈၼႂ်းပိုၼ်ႉတီႈၵေႃႈ ယွၼ်ႉပိူဝ်ႈၵၢၼ်ႁႃၵိၼ်လဵင်ႉတွင်ႉယၢပ်ႇလႄႈ ၽႂ်ၽႂ်ၵေႃႈ တေၶႂ်ႈႁဵတ်းၵၢၼ်ၸွမ်းၵျႃးၽႅၼ်ႉ ၵမ်ႈၼမ်။ ၵူၼ်းႁဵတ်းၵၢၼ်ၵျႃးၽႅၼ်ႉၼႆႉ ပဵၼ်ဢၼ်လူႉမႃး ၵမ်ႈၼမ်ၶႃႈ။ ၵွပ်ႈပိူဝ်ႈၼႆလႄႈ ႁႂ်ႈၸဝ်ႈၼႃႈတီႈသိုၵ်းတႆးႁဝ်း ၸွႆႈၽဵဝ်ႈပၼ်ၵွၼ်ႇ ၶဝ်ႈပႆတႄႇၵၢၼ်ၶဝ်ၸိူဝ်းၼႆႉၼႃႇၼေႃႈ။ တီႈၼႂ်းမိူင်းတႆးပွတ်းၸၢၼ်းၼႆႉၼႃႇၶႃႈ ဝဵင်းၸိူဝ်းတိတ်းၸပ်းလႅၼ်လိၼ် မီးၸုမ်းၵျႃးၽႅၼ်ႉ ယူႇသဝ်းႁဵတ်းၵၢၼ်ဝႆႉၵူႈဝဵင်း။ ၶႄႇၵူၼ်းပႅၵ်ႇၼႃႈ လုၵ်ႉတၢင်းလႅၼ်လိၼ် ႁေႃႈၵႃးၵႂႃႇမႃး ၸွမ်းသဵၼ်ႈသၢႆတၢင်း ၶိုၼ်ႈထိုင်တီႈဝဵင်းတူၼ်ႈတီးလႆႈ။ ပေႃးဝႃႈမီးပၼ်ႁႃ လူတ်ႉၵႃးၶဝ်ၽႃႇတၢင်းပိူၼ်ႈ ဢမ်ႇၼၼ် ပိူၼ်ႈၽႃႇၶဝ်ၵေႃႈ ၸိူဝ်းၶဝ်ၼႅတ်ႈဢဝ်ငိုၼ်းယဵတ်ႈမွၼ်ႇပလိၵ်ႈသေလႄႈ ပိၵ်ႉလိူင်ႈပႅတ်ႈ ၸိူဝ်းၼႆႉၵေႃႈ ယၢမ်ႈမီးမႃးယူႇတႃႇသေႇၼႃႇၶႃႈ။ လိူၼ်မေႇပူၼ်ႉမႃးၼႆႉၵေႃႈ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇတီႉၺွပ်းလႆႈၸုမ်းၵူၼ်းႁဵတ်းၵၢၼ်ၵျႃးၽႅၼ်ႉ လွၵ်ႇလႅၼ်ၵိၼ်ငိုၼ်းဢွၼ်ႇလၢႆး တီႈၼႂ်းၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်း ၼႆလူးၵွၼ်ႇၼႃႇၶႃႈ။ ထိုင်မႃးဝၼ်းမိူဝ်ႈၼႆႉၼႃႇၶႃႈၼေႃႈ ၸုမ်းၶႄႇၵျႃးၽႅၼ်ႉၼႆႉ လိူင်ႇၽႄႈၸွတ်ႇတူဝ်ႈ လိုဝ်းလင်ၵႂႃႇတၢင်းလုမ်ႈၾႃႉ။ ထိုင်မႃးၼႂ်းႁၢင်ပီ 2023 ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢင်ႈသိုၵ်း 1027 ၸုမ်းၶႄႇၵျႃးၽႅၼ်ႉ ၼႂ်းမိူင်းတႆးပွတ်းႁွင်ႇ ၽူင်ႉပၢႆႈ လူင်းမႃးတၢင်းမိူင်းတႆးပွတ်းၸၢၼ်း ပွတ်းဢွၵ်ႇသေလႄႈ ၸွတ်ႇတူဝ်ႈၵႂႃႇပတ်းပိုၼ်ႉ ၸွမ်းလႅၼ်လိၼ်မိူင်းၶႄႇ မိူင်းထႆး မိူင်းလၢဝ်း ၸိူဝ်းၼႆႉၼႃႇၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈၶႃႈ။ ယိၼ်းၸူမ်းၼပ်ႉယမ်ပဵၼ်ၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။